သိုၵ်းမၢၼ်ႈပိုၼ်ၽၢဝ်ႇ တေၸတ်းပၢင်လိူၵ်ႈတင်ႈ ပၢႆပီ 2025 ၼႆႉ ၵူၼ်းမိူင်းမၢင်ၸိူဝ်းၵေႃႈသူၼ်ၸႂ် မၢင်ၸိူဝ်းၵေႃႈဢမ်ႇသူၼ်ၸႂ်။ ၼႂ်းပိူင်ဢၼ်တေလိူၵ်ႈတင်ႈၼၼ်ႉ သမ်ႉပႃးဝႆႉဝႃႈ ပိူင် FPTP ပိူင်ၽူႈပေႉၵိၼ်ၶၢတ်ႇ ဢၼ်ၽၢႆႇမၢၼ်ႈႁွင်ႉဝႃႈ ဢၼၢႆႇယႃႉတူႇ ဢၶုင်ႇယူႇသၼိတ်ႉ လႄႈ ပိူင် PR ပိူင်လိူၵ်ႈတင်ႈၸွမ်းပုၼ်ႈသုၼ်ႇ ဢၼ်ၽၢႆႇမၢၼ်ႈႁွင်ႉဝႃႈ ဢၶျူဝ်းၸႃႉၵူဝ်ႇသႃႇပျူႇသၼိတ်ႉ ၼႆလူးၵွၼ်ႇ။ ပၢင်လိူၵ်ႈတင်ႈၽူႈပေႉၵိၼ်ၶၢတ်ႇၼၼ်ႉတႄႉ လႆႈမႃးပိူင်ႈၼႄယဝ်ႉတွၼ်ႈၼိုင်ႈ။ ၵမ်းၼႆႉ မႃးလဵပ်ႈႁဵၼ်းတူၺ်း ပိူင်လိူၵ်ႈတင်ႈၸွမ်းပုၼ်ႈသုၼ်ႇ PR ဢၼ်ဝႃႈၼၼ်ႉၵွၼ်ႇၶႃႈၼေႃႈ။ ပိူင်လိူၵ်ႈတင်ႈၸွမ်းပုၼ်ႈသုၼ်ႇ PR Proportional Representation ဢၼ်ဝႃႈၼႆႉ ပဵၼ်ပိူင်ဢၼ်တေၵွၼ်းၵိူင်ႈပၼ် ၼႂ်းၵႄႈႁူဝ်ၼပ်ႉၶႅပ်းၵၢင်ၸႂ် ၸုမ်းပႃႇတီႇလႂ်ပႃႇတီႇၼၼ်ႉလႄႈ ႁူဝ်ၼပ်ႉတီႈၼင်ႈၼႂ်းသၽႃး ႁႂ်ႈမီးသုၼ်ႇၽဵင်ႇၵၼ်ဝႆႉ။ တူဝ်ယၢင်ႇမၼ်း သင်ဝႃႈလႆႈၶႅပ်းၵၢင်ၸႂ်ဝႆႉ 25% ၼႆၵေႃႈ တီႈၼင်ႈၼႂ်းသၽႃးၼၼ်ႉ တေလႆႈၵိုင်ႇငၢမ်ႇၵၼ်တင်းဝၢၵ်ႈဢၼ်လႆႈမႃးၼၼ်ႉ။ လၢတ်ႈလႆႈဝႃႈ ပိူင်ဢၼ်ၼႆႉ ၵႄႈလိတ်ႈလႆႈပၼ်ႁႃၶႅပ်းၵၢင်ၸႂ်ဢၼ်လႆႈမႃးလႄႈ တီႈၼင်ႈဢၼ်လႆႈၼႂ်းသၽႃးၼၼ်ႉ ဢမ်ႇႁႂ်ႈပိူင်ႈႁၢင်ႇၵၼ်။ လွင်ႈဝႃႈၶႅပ်းၵၢင်ၸႂ်လႆႈၼမ်သေ တီႈၼင်ႈသၽႃးလႆႈဢေႇ၊ ၶႅပ်းၵၢင်ၸႂ်လႆႈဢေႇသေ တီႈၼင်ႈသၽႃးၼၼ်ႉသမ်ႉ လႆႈၼမ်ၼႆၼၼ်ႉၵေႃႈ ဢမ်ႇႁႂ်ႈမီး။ ၼၼ်ႉၸင်ႇဝႃႈပဵၼ်ပိူင် PR ပိူင်လိူၵ်ႈတင်ႈၸွမ်းပုၼ်ႈသုၼ်ႇ။ ပိူင်လိူၵ်ႈတင်ႈဢၼ်ၼႆႉ ဢမ်ႇဝႃႈပႃႇတီႇသႅၼ်းလဵၵ်ႉသႅၼ်းယႂ်ႇ မၼ်းၸၢင်ႈလႆႈသုၼ်ႇၽဵင်ႇၵၼ်လႄႈ ၽူႈလူင်ႉလႅၼ်ႇၵၢၼ်မိူင်းၶဝ် ၸင်ႇမၵ်းမၼ်ႈမႃး။ သင်ဝႃႈမီးၼေႃႇၽူႈတႅၼ်းၼၢင်းယိင်းၵေႃႉၼိုင်ႈ ၶဝ်ႈၶႄႉၶႅင်ႇၼႆၸိုင် သင်ဢဝ်ပိူင် PR သေလိူၵ်ႈတင်ႈ တေတိူဝ်းမီးတိုဝ်ႉတၢင်းဢွင်ႇပေႉလႆႈ လိူဝ်သေပိူင် FPTP ၽူႈပေႉၵိၼ်ၶၢတ်ႇၼၼ်ႉယူႇၼႆ ၼႂ်းၽိုၼ် Salween Institute for Public Policy ၼၼ်ႉ ပိူင်ႈဝႆႉၼင်ႇၼႆ။ ပၢင်လိူၵ်ႈတင်ႈဢၼ်ဝႃႈၼႆႉ ဢိင်ၼိူဝ်ငဝ်းလၢႆးသေ မၼ်းၸၢင်ႈမီးလွင်ႈလႅၵ်ႈလၢႆႈၸွမ်း။ မိူင်းဢၼ်မီးၾိင်ႈလိူၵ်ႈတင်ႈၼၼ်ႉ လိူဝ်သေၽူႈပေႉၵိၼ်ၶၢတ်ႇ FPTP ယဝ်ႉ သမ်ႉၸႂ်ႉပိူင်လိူၵ်ႈတင်ႈၸွမ်းပုၼ်ႈသုၼ်ႇ PR လေႃးလႄးၸွမ်းၵေႃႈမီး။ ၽၢႆႇမၢၼ်ႈႁွင်ႉဝႃႈ ၵူႇသလႄႇယေႃးၼေႃး ၵူႇသႃႇပျူႇသၼိတ်ႉ၊ ဢၼ်ၽၢႆႇဢင်းၵိတ်ႉမီးဝႆႉဝႃႈ Mixed Member Representation System။ မၢင်တီႈၵေႃႈ လုၵ်ႉတီႈပိူင် FPTP သေ လႅၵ်ႈၸူးပိူင် PR ၵမ်းသိုဝ်ႈၵေႃႈမီး။ ပေႃးတူၺ်းၼႂ်းသဵၼ်ႈမၢႆ ဢၼ်ၽူႈၶူၼ်ႉၶႂႃႉၶဝ်လၢတ်ႈဝႆႉတႄႉ ပိူင် PR ၼႆႉ ၸႂ်ႉၼမ်လိူဝ်သေပိူင် FPTP။ ဢိင်ၼိူဝ်လွင်ႈတၢင်းၸိူဝ်းလၢတ်ႈမႃးၼၼ်ႉသေ မိူင်းႁူမ်ႈတုမ်မၢၼ်ႈၵေႃႈ ၸင်ႇၶတ်းသၢင်တႃႇၸႂ်ႉပိူင်ဢၼ်ၼႆႉမႃး။ ပိူင်လူင်ၵေႃႈ တႃႇၵွၼ်းၵိူင်ႈလႆႈ လွင်ႈလၢၵ်ႇလၢႆးၸၢဝ်းၶိူဝ်းလႄႈ ႁႂ်ႈပႃႇတီႇသႅၼ်းလဵၵ်ႉ မီးလွင်ႈၶဝ်ႈႁူမ်ႈႁဵတ်းသၢင်ႈၸွမ်းၵၢၼ်ဝၢၼ်ႈမိူင်း၊ ႁႂ်ႈမီးမႃးလူင်ပွင်ၸိုင်ႈ ဢၼ်လၢႆဢွင်ႈတီႈႁူမ်ႈသၢင်ႈၸွမ်းၵၼ်ၸိူဝ်းၼႆႉ။ ၽူႈလူင်ႉလႅၼ်ႇၵၢၼ်မိူင်းၶဝ်ၵေႃႈ ႁၼ်လီၸွမ်းလွၵ်းပိူင် PR ၼႆႉ။ ဢၼ်လၢတ်ႈမႃးမိူဝ်ႈလဵဝ်ၼႆႉ သပ်းၸႅင်ႈၼႄပိူင်လိူၵ်ႈတင်ႈၵူၺ်း။ လွင်ႈသိုၵ်းမၢၼ်ႈတေၸတ်းၼၼ်ႉတႄႉ လီဢမ်ႇလီၼၼ်ႉ ယူႇတီႈၽွၼ်းပၢင်ႈမၼ်းဢွၵ်ႇမႃး ၸင်ႇတေႁူႉလႆႈ။ ယူႇတီႈၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇတႄႉ လၢတ်ႈတီႈသိုဝ်ႇ Myanmar News Agency ၼၼ်ႉဝႃႈ ၵူၼ်းၸိူဝ်းတူင်ႉၼိုင်ၵဵဝ်ႇၶွင်ႈၵၢၼ်မိူင်းၵူႈၵေႃႉ တၵ်းလူဝ်ႇၶႆႈၸႂ်တူၺ်းပိူင် PR ၼႆႉ လူဝ်ႇလႆႈလႅၵ်ႈလၢႆႈပိူင်လိူၵ်ႈတင်ႈလႄႈ ၼေႃႇၽူႈတႅၼ်းၸိူဝ်းၼၼ်ႉ ဝႃႈၼႆဝႆႉ။ ပိူင်လိူၵ်ႈတင်ႈၸွမ်းပုၼ်ႈသုၼ်ႇ PR ဢၼ်ၼႆႉ ပေႃးဢဝ်ပိူင်မၼ်းဝႃႈ မၼ်းဢမ်ႇၽိတ်း။ ၵူၺ်းၵႃႈ ငဝ်းလၢႆးဝၢၼ်ႈမိူင်းလႄႈ ၽူႈၼမ်းၸတ်းမၼ်း ၸွင်ႇတေၸွမ်းပိူင်မၼ်းလႆႈလီၵႃႈၼၼ်ႉၼိုင်ႈၵူၺ်းၼႆ ၽူႈထတ်းသၢင်ၵၢၼ်မိူင်းၶဝ်လၢတ်ႈၼင်ႇၼႆ။ ပေႃးဢဝ်ပိူင်လၵ်းမိူင်း 2008 ဝႃႈသမ်ႉ ဢၼ်သိုၵ်းမၢၼ်ႈမီးဢႃႇၼႃႇမႃးၼႆႉ လၢတ်ႈလႆႈဝႃႈ လုၵ်ႉတီႈပိူင် PR မႃးၵူၺ်း။ ပေႃးဢဝ်ပိူင် PR ၼႆႉ မႃးၸႂ်ႉတႂ်ႈလၵ်းမိူင်း 2008 တႄႉ မိူၼ်ပၼ်ႁႅင်းႁႂ်ႈသိုၵ်းမၢၼ်ႈ သိုပ်ႇမီးဢႃႇၼႃႇၵႂႃႇထႅင်ႈ။ ပေႃးတူၺ်းလွၵ်းသဵၼ်ႈမၢႆ ၶႅပ်းႁၢင်ႈမၢႆ 4 ၼႂ်းၽိုၼ် Salween Institute for Public Policy ၼၼ်ႉ ပိူင်ႈၼႄဝႆႉယူႇ။ ပႃႇတီႇသၢင်ႇသီႈ ဢၼ်သိုၵ်းမၢၼ်ႈယူႇလင်ၵမ်ႉယႃႇၼၼ်ႉ ဢမ်ႇတၢပ်ႈလူဝ်ႇလႆႈၶႅပ်းသဵင်ၵၢင်ၸႂ် တီႈၵူၼ်းတင်းမိူင်းသေ တေႃႇတေလႆႈမွၵ်ႈ 21% ၵူၺ်းၵေႃႈ ၸၢင်ႈဢွင်ႇပေႉလႆႈ။ ပိူင် PR ၼႆႉ ၵွၼ်းၵိူင်ႈလႆႈၶႅပ်းၵၢင်ၸႂ်လႄႈ တီႈၼင်ႈၼႂ်းသၽႃးၼႆသေတႃႉ ပေႃးဢိင်ၼိူဝ်လၢႆးလဵၼ်ႈၵၢၼ်မိူင်း မိူင်းၼိုင်ႈလႄႈမိူင်းၼိုင်ႈမႃးတႄႉ မၼ်းၵေႃႈမီးၽေးယူႇ။ လၢတ်ႈလႆႈဝႃႈ ၸူဝ်ႈၵႃႈဝၢၼ်ႈမိူင်းပႆႇၼိမ်သဝ်းသေတႄႉ တႃႇတေမႃးၸႂ်ႉပၢင်လိူၵ်ႈတင်ႈလူၺ်ႈပိူင် PR ၼႆႉ တိူဝ်းမီးၽေး တိူဝ်းဢမ်ႇလႆႈသုၼ်ႇၽဵင်ႇၵၼ်လူးၵွၼ်ႇ။ သင်ဝႃႈဢမ်ႇယူႇတႂ်ႈပိူင်လၵ်းမိူင်း 2008 သေ သမ်ႉၸွမ်းပိူင်တီႇမူဝ်ႇၶရေႇသီႇတႄႉတႄႉၸိုင် ပိူင်လိူၵ်ႈတင်ႈ PR ၼႆႉ ၸၢင်ႈပဵၼ်ပိူင်ဢၼ်တေႁဵတ်းႁႂ်ႈၵၢၼ်မိူင်း မိူင်းႁူမ်ႈတုမ် ၶိုၼ်ႈသၢင်ႈၶိုၼ်ႈသုင်မႃးတႄႉတႄႉ။ ဢႃႇၼႃႇႁႅင်းပွင် တေဢမ်ႇၵႂႃႇၶွၼ်ႈတီႈၸုမ်းလဵဝ်ၵေႃႉလဵဝ်လႆႈ။ သင်ဝႃႈၸွမ်းပိူင် PR ၼႆႉ လူၺ်ႈၸႂ်သိုဝ်ႈယူဝ်း။ ၶၢဝ်းသိုၵ်းမၢၼ်ႈယိုတ်းမိူင်းသေ ဝၢၼ်ႈမိူင်းလုၵ်ႉပဵၼ်ၾႆးယူႇၼႆႉတႄႉ ပႆႇၵိုင်ႇလႅပ်ႈတေမႃးၸႂ်ႉပိူင် PR ၼႆႉၼႆ Salween Institute for Public Policy ပိူင်ႈဝႆႉယူႇ။ ႁဵတ်းသင်လႄႈ ပႆႇၵိုင်ႇလႅပ်ႈၼႆၼၼ်ႉ ႁဝ်းပႂ်ႉလဵပ်ႈႁဵၼ်းတူၺ်းထႅင်ႈတွၼ်ႈၼႃႈၶႃႈၼေႃႈ။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ပၼ်ႁႅင်းလၢႆးၵၢၼ်ၽွတ်ႉၶၢတ်ႉႁဝ်းၶႃႈလႄႈ ယိၼ်းၸူမ်းယႂ်ႇၼမ်ယူႇၶႃႈဢေႃႈ။ မႂ်ႇသုင်ၶႃႈ။ ပီႈၼွင်ႉ ၶႂ်ႈသိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မၢၼ်ႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉပဵတ်ႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေပၼ်ႁႅင်းၵႂႃႇသေၵမ်း။